မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 26 လိူၼ်ထူၼ်ႈထီႉ 4 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၽဝၸၢတ်ႈပၢၼ် ၽူႈႁွင်ႉၵႂၢမ်းလႄႈ ၸၢႆးၸိူင်း ဢၼ်ပဵၼ်ၶၢဝ်ႇလိုဝ်းဝႆႉယူႇ ၽွင်းယၢမ်းမိူဝ်ႈလဵဝ်ၼႆႉ။ တႃႇမၼ်းၸၢႆးတေႁွတ်ႈထိုင်မႃးလႆႈ ၼႂ်းဝၼ်းမိူဝ်ႈၼႆႉၵေႃႈ ဢမ်ႇငၢႆႈငၢႆႈ။ မိူဝ်ႈဢွၼ်တၢင်းၼႆႉၼႆ ငိၼ်းဝႃႈ ယၢမ်ႈပဵၼ်ၼီႈပဵၼ်ၶွတ်ႇ ဢၢၼ်ႇႁူဝ် 10 လၢၼ်ႉမၼ်းလူးၵွၼ်ႇၼႆၶႃႈ။ လိူဝ်သေၼၼ်ႉၼႆ မၼ်းၸၢႆးၼႆႉၵေႃႈ ယင်းယၢမ်ႈၵိၼ်ၸၢင်ႈ လၢင်ႉဝၢၼ်ႇ လၢင်ႉႁွင်ႈၼမ်ႉ ၸိူဝ်းၼႆႉၼႆဢေႃႈ။ ႁဝ်းၶႃႈမႃးထွမ်ႇတူၺ်း လွင်ႈတၢင်းပိုၼ်းႁူဝ်ယွႆႈမၼ်းၶႃႈၼေႃႈ။ မၼ်းၸၢႆးၼႆႉတႄႉၵေႃႈ မီးၸိုဝ်ႈဝႃႈ တူဝ်ႇၼူဝ်ႇ ၽႃႇၶိၼ်ႇ ၶမ်းဝိလႆးသၵ်း ၵိူတ်ႇမိူဝ်ႈဝၼ်းသုၵ်း ဝၼ်းထီႉ 29 လိူၼ်ထူၼ်ႈထီႉ 8 ပီၽုတ်ႉထသၵ်ႉၵရၢတ်ႈ 2529 တီႈဢိူင်ႇထႃႈၽြႃး ၸႄႈဝဵင်းမိူင်း ၸႄႈတွၼ်ႈၶွၼ်ၵႅၼ်ႇ။ မိူဝ်ႈဢွၼ်တၢင်းၼႆႉ မၼ်းၸၢႆးမီးၸိုဝ်ႈလဵၼ်ႈဝႃႈ ဢေး ၵူၺ်းၵႃႈဝႃႈ ပေႃႈၶဝ်ၼႆႉသမ်ႉ ပဵၼ်လဵၼ်ႈမူၺ်း ၶျူၵ်ႉမူၺ်းၼႆသေလႄႈ မီးၸိုဝ်ႈဝႃႈ မူဝ်ႇတူဝ်ႇၼူဝ်ႇ ဝၢႆးမႃး ၸင်ႇပၼ်ၸိုဝ်ႈလဵၼ်ႈမၼ်းၸၢႆးဝႃႈ တူဝ်ႇၼူဝ်ႇ။ မၼ်းၸၢႆးၼႆႉ မီးၼွင်ႉယိင်းၼိုင်ႈၵေႃႉ ၸိုဝ်ႈႁွင်ႉဝႃႈ တွင်ႇတႃႇ သႅင်ရဝီႇ ၶမ်းဝိလႆးသၵ်း။ မၼ်းၸၢႆးႁဵၼ်းယဝ်ႉ ႁူင်းႁဵၼ်းၸၼ်ႉသုင် တီႈၶွၼ်ၵႅၼ်ႇ။ ဝၢႆးသေၼၼ်ႉၵေႃႈ သိုပ်ႇၶိုၼ်ႈႁဵၼ်းထႅင်ႈ တီႈၸၼ်ႉၸွမ် ၾၢႆႇပၢႆးမၢၵ်ႈမီးၵၢၼ်မိၼ် တီႈၸၼ်ႉၸွမ် သူၼ်တုသိတ်ႉ သူၼ်ႁူဝ်ႁိၼ်။ မၼ်းၸၢႆးၼႆႉၶႃႈ ယၢမ်ႈမၼ်ႈၸွမ်း ၼၢင်းၸိူင်းၸိုဝ်ႈယႂ်ႇ တႅင်မူဝ်ၼီႇတႃႇၼႆၶႃႈဢေႃႈ။ ပေႃးဝႃႈ တႅင်မူဝ်ၼီႇတႃႇၼႆ ယုမ်ႇယမ်ဝႃႈ ပီႈၼွင်ႉၶႃႈ တေႁူႉၸၵ်းယူႇၶႃႈယူႇၼေႃႈ။ ၸိုဝ်ႈတႆးမၼ်းဝႃႈႁိုဝ်ၶႃႈၵေႃႈၼၼ်ႉ ၼၢင်းၸိူင်းၵေႃႉၼၼ်ႉတႄႉၵေႃႈ သဵင်ႈသၢႆၸႂ်ၵႂႃႇယဝ်ႉၶႃႈ။ ဢၼ်မီးၶၢဝ်ႇလိုဝ်းလင်ဝႃႈ မၼ်းၼၢင်းတူၵ်းၼမ်ႉ တီႈမႄႈၼမ်ႉၸဝ်ႈၽယႃးၼႆၼၼ်ႉၶႃႈဢေႃႈ။ ၶဝ်ၼႆႉၵေႃႈ လႆႈဢဝ်ၵၼ် မိူဝ်ႈပီၽုတ်ႉထသၵ်ႉၵရၢတ်ႈ 2556 တေႃႇပေႃးထိုင် 2558 ၶၢဝ်းတၢင်းၵေႃႈ မွၵ်ႈ 2 ပီ ၸိူဝ်းၼႆႉၼႆၶႃႈ။ မၼ်းၸၢႆးၼႆႉ တႄႇမီးၸိုဝ်ႈသဵင်လိုဝ်းလင်မႃး ဝၢႆးသေမၼ်းၶဝ်ႈၶေႉၶႅင်ႇ တီႈလၢႆးၵၢၼ် The Star ၶူၼ်ႉၾႃႉၶႂႃႉတၢဝ်းၼႆၼေႃႈ သွၵ်ႈႁႃလၢဝ်ၼႂ်းတွင်ႉၾႃႉ ႁဵတ်းၼႆဢေႃႈ။ ဝၢႆးၼၼ်ႉၼႆ မၼ်းၸၢႆးၼႆႉၵေႃႈ ယၢင်ႈၸူးသဵၼ်ႈတၢင်းၵၢၼ်ပၢႆးမွၼ်းမႃး။ ထိုင်မႃးပီ 2554 တူဝ်ႇၼူဝ်ႇၶႃႈ လႆႈႁပ်ႉသူးရၢင်းဝၼ်း ၵူၼ်းလဵၼ်ႈၸိူင်းၵတ်ႉၶႅၼ်ႇ ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ဝၢႆးသင်ႁေ ဝၢႆးလင်သေ မၼ်းၸၢႆးလဵၼ်ႈၸိူင်း ဢၼ်မီးၸိုဝ်ႈဝႃႈ လိူၼ်ၽႄးၶႃႈ။ ပေႃးယဝ်ႉၵေႃႈ လႆႈႁပ်ႉသူးရၢင်းဝၼ်း တီႈၶူမ်ၶျၢတ်ႉလိူၵ်ႈ ဢဝွတ်ႉ ပွၵ်ႈၵမ်းထီႉ 20 ၼႂ်းသႃၶႃ ဢၼ်တီႈဝႃႈ မၼ်းၸၢႆးၼႆႉ လဵၼ်ႈၸိူင်းၵတ်ႉၶႅၼ်ႇ ႁဵတ်းၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်း ၵဵဝ်ႇၵပ်းလူၺ်ႈလွင်ႈ ၽဝၸၢတ်ႈပၢၼ် မိူဝ်ႈမၼ်းၸၢႆးၵေႃႉလဵၵ်ႉၶႃႈ။ မိူဝ်ႈၽွင်းတီႈပဵၼ်လုၵ်ႈဢွၼ်ႇၵေႃႉလဵၵ်ႉယူႇၼၼ်ႉ တီႈႁိူၼ်းၶဝ်ၼၼ်ႉၶႃႈၼႃႇ မီးၼီႈမီးသိၼ်ၼႆႉ မွၵ်ႈ 20 လၢၼ်ႉ ၸိူဝ်းၼႆႉ ႁဵတ်းၼႆဢေႃႈ။ ႁေလႄႈ မၼ်းၸၢႆးၼႆႉၵေႃႈ ၶတ်းၸႂ်မႃး ၵူႈမိူဝ်ႈၵူႈဝၼ်းၶႃႈၼေႃႈ တေႃႇပေႃးထိုင်ႁွတ်ႈဝၼ်းမိူဝ်ႈၼႆႉၼႆၶႃႈ။ ႁေလႄႈ ၶႅပ်းႁၢင်ႈ ဢၼ်မိူဝ်ႈၵေႃႉလဵၵ်ႉလဵၵ်ႉလႄႈ ပိူင်ပဵၼ်မိူဝ်ႈလဵၵ်ႉလဵၵ်ႉၼၼ်ႉၼႆၵေႃႈ ယူႇယူႇၵေႃႈ ၶဝ်ႈမႃးမီးၼႂ်းတႃၼႂ်းၸႂ်မၼ်းဝႆႉယူႇတႃႇသေႇၼႆဢေႃႈ။ မိူဝ်ႈၽွင်းၼၼ်ႉၼႆႉ ပေႃႈမႄႈၶဝ်ၼႆႉၵေႃႈ လႆႈႁဵတ်းၵၢၼ်ၼၵ်း လႆႈႁဵတ်းၵၢၼ်ၼမ်တႄႉတႄႉ ၼင်ႇႁိုဝ် ၼႃႈႁေႃတေႃႇႁိူၼ်း ပေႃးတေမီးယူႇမီးၵိၼ် ႁဵတ်းၸိူင်ႉၼႆၼႃႇ။ ၵူၺ်းၵႃႈဝႃႈ ၵေႃႉပဵၼ်ပေႃႈၶဝ်ၼၼ်ႉသမ်ႉၼေႃႈ လႆႈလူႉသဵင်ႈသၢႆၸႂ် လႆႈၽၢတ်ႇယၢၼ်ၸိူဝ်းၶဝ်ၵႂႃႇဝႆးတႄႉတႄႉ လူၺ်ႈတၢင်းပဵၼ်သဵၼ်ႈလိူတ်ႈယႂ်ႇ ၼႂ်းဢွၵ်းဢေႃတႅၵ်ႇ။ မိူဝ်ႈၽွင်းၼၼ်ႉ ပေႃႈၶဝ်ၸင်ႇႁႃမီးဢႃႇယု 36 ပီၵူၺ်းၼႆၶႃႈ။ ၼႆႉၵေႃႈ ဝၢႆးႁေ ပေႃႈၶဝ်သဵင်ႈၵႂႃႇယဝ်ႉၼႆ ၽဝၸၢတ်ႈပၢၼ် ၼႂ်းၼႃႈႁေႃတေႃႇႁိူၼ်းၶဝ်ၼႆႉၵေႃႈ မီးလွင်ႈပဵၼ်ပၢႆးလႅၵ်ႈလၢႆႈ ၵႂႃႇသဵင်ႈမူတ်းယဝ်ႉၼၼ်ႉၶႃႈၼႃႇၼႆ။ ယဝ်ႉၵေႃႈ မႃးႁူႉဝၢႆးလင်ဝႃႈ တီႈႁိူၼ်းၶဝ်ၼၼ်ႉ ပဵၼ်ၼီႈၼႆႉ ၸမ် 20 လၢၼ်ႉ ႁဵတ်းၼႆၼႃႇ။ ငိုၼ်းၼႆႉ မၼ်းၵေႃႈ ၼမ်တႄႉၼမ်ဝႃႈၼၼ်ႉၼႃႇၼႃႇ၊ မၼ်းၵေႃႈ လၢႆၸိူဝ်ႉလၢႆပိူင် ႁဵတ်းၼႆၼေႃႈ။ ၶဝ်တႄႉၵေႃႈ ဝူၼ်ႉဝႃႈ မိူဝ်ႈၽွင်းတီႈပေႃႈၶဝ် မီးမိူင်းၵူၼ်းယူႇၼၼ်ႉၼႆ ပေႃႈၶဝ်ၵေႃႈ ဢမ်ႇပေႃးဢဝ်လွင်ႈၸိူဝ်းၼႆႉ မႃးလၢတ်ႈၼႄၶဝ်၊ ဢမ်ႇၶႂ်ႈႁႂ်ႈၵူၼ်းတီႈႁိူၼ်းၼႆႉ တုၵ်ႉၸႂ် သုၵ်ႉၸႂ်ၸွမ်း ႁဵတ်းၼႆ၊ ၶႂ်ႈႁႂ်ႈၵူၼ်းတီႈႁိူၼ်း မိူၼ်ၼင်ႇဝႃႈ ၵႃႈလႆႈယူႇလႆႈၵျေႃႇ လႆႈမူၼ်ႈ ႁဵတ်းၼႆၼၼ်ႉၼႃႇၼေႃႈ။ ပေႃးဝႃႈ ပေႃႈၶဝ်သဵင်ႈၵႂႃႇယဝ်ႉ ၶဝ်ၼႆႉၵေႃႈ ၸင်ႇလႆႈႁူႉဝႃႈ မီးၼီႈမီးၶွတ်ႇဝႆႉၸိူင်ႉၼႆၼႆဢေႃႈ။ မိူဝ်ႈၽွင်း မၼ်းၸၢႆးၼႆႉၵေႃႈ ဢမ်ႇၶႂ်ႈယွၼ်းငိုၼ်းမႄႈသေဢိတ်းၼႆၼေႃႈ၊ ယွၼ်ႉပိူဝ်ႈႁူႉဝႃႈ မႄႈၼႆႉ ဝူၼ်ႉၼမ်သုၵ်ႉၸႂ်ႁႅင်းၼႃႇယဝ်ႉ။ ယဝ်ႉၵေႃႈ ဢမ်ႇၶႂ်ႈၶဝ်ႈႁိူၼ်းၼႆၶႃႈဢေႃႈ။ ပေႃးဝႃႈၶဝ်ႈႁိူၼ်းယဝ်ႉၵေႃႈ မၼ်းၸႂ်ဢမ်ႇၵျေႃႇ ၸႂ်ဢမ်ႇလီၼေႃႈ၊ မၼ်းမီး တုမ်ႉတိူဝ်ႉပၢႆးၸႂ်ၼႃႇသင်ၼႃႇ ႁဵတ်းၼႆၼေႃႈ။ ႁဵတ်းလႄႈ ပေႃးဝႃႈဢမ်ႇလွင်ႈယႂ်ႇၼႃႇၼႃႇၼၼ်ႉ မၼ်းၸၢႆးၵေႃႈ ဢမ်ႇယွၼ်းငိုၼ်းမႄႈၼႆၼေႃႈ။ ယဝ်ႉၵေႃႈ မၼ်းၵေႃႈဢဝ်ၶူဝ်းၶွင်ၵဝ်ႇၵဝ်ႇ တီႈဢၼ်ပေႃႈၶဝ်သိုဝ်ႉပၼ် ယၢမ်ႈသိုဝ်ႉဝႆႉပၼ်ၸိူဝ်းၼႆႉ ၵႂႃႇၶၢႆထုၵ်ႇထုၵ်ႇပေႃးပေႃးပၼ်ပိူၼ်ႈ။ ယဝ်ႉၵေႃႈ ဢဝ်ငိုၼ်းမႃးသိုဝ်ႉမႃးၸႂ်ႉမႃးၸၢႆႇ ႁဵတ်းၼႆ။ ယဝ်ႉၵေႃႈ ၽိူဝ်ႇဝႃႈ ၶူဝ်းၶွင်မူတ်းယဝ်ႉၶႃႈၼေႃႈ သမ်ႉတေႁဵတ်းၸိူင်ႉႁိုဝ်လႃႇၼႆ ပိူဝ်ႈတႃႇတေလႆႈငိုၼ်းၸၢႆႇမႃးၼႆ မၼ်းၵေႃႈႁႃလွၵ်းလၢႆးတၢင်ႇမဵဝ်းထႅင်ႈၶႃႈၼေႃႈ။ မီးဝၼ်းၼိုင်ႈၼႆ မၼ်းၸၢႆးၼႆႉၵေႃႈ လႆႈပႆလတ်းၽၢၼ်ႇ တီႈဢၼ်ပိူၼ်ႈလဵၼ်ႈလွင်းၵၼ်ၸိူဝ်းၼႆႉၼေႃႈ။ ႁႅဝ်ၵေႃႈမၼ်းတူၺ်း ၽိူဝ်ႇဝႃႈမၼ်းတူၺ်းၵေႃႈ မၢင်ၵေႃႉၵေႃႈသုမ်း မၢင်ၵေႃႉၵေႃႈလႆႈ ႁဵတ်းၼႆၼၼ်ႉၼႃႇၼေႃႈ။ မၼ်းၸၢႆးၵေႃႈဝႃႈ ဢူဝ်း ပေႃးဝႃႈမႃးလဵၼ်ႈမႃးၵဝ်းၸွမ်းၼင်ႇၸိူဝ်းၼႆႉတႄႉ ဢမ်ႇပႆႇသၢင်ႇထုၵ်ႇၼႆ ယွၼ်ႉပိူဝ်ႈဝႃႈမၼ်း ႁဝ်းတေလႆႈတၢတ်ႈသေဢၼ်ဝႃႈၼႆႉ မၼ်းၸၢင်ႈဝႃႈလူး ႁဵတ်းၼႆၼေႃႈ။ ၵမ်းၼၼ်ႉ မၼ်းၸၢႆးၵေႃႈၸင်ႇဝူၼ်ႉ ၵႂႃႇၸွႆႈပိူၼ်ႈၶၢႆထီႇႁဵတ်းၼႆ။ ပေႃးဝႃႈႁဵၼ်းလိၵ်ႈယဝ်ႉၵေႃႈ ၵၢင်ၶမ်ႈမႃးၵေႃႈ ၵႂႃႇပၢႆႈႁႄၶၢႆထီႇ ၼင်ႇႁိုဝ်ပေႃးတေလႆႈငိုၼ်းမႃး ဢိတ်းဢိတ်းဢွတ်းဢွတ်း မႃးၸႂ်ႉမႃးၸၢႆႇ ႁဵတ်းၼႆၼၼ်ႉၼႃႇၼေႃႈ။ ႁဵတ်းၼၼ်ႁႅဝ်ၵေႃႈ ၽိူဝ်ႇဝႃႈမၼ်းၸၢႆးႁဵၼ်းယဝ်ႉ ႁူင်းႁဵၼ်းၸၼ်ႉသုင်ယဝ်ႉၼေႃႈ ၵေႃႈၶဝ်ႈႁဵၼ်းၸၼ်ႉၸွမ် တီႈသူၼ်တုသိတ်ႉၶႃႈ။ ၵဵဝ်ႇပၢႆးတီႈဢၼ်မၼ်းႁဵၼ်းတႄႉၵေႃႈ ပဵၼ်ပၢႆးမၢၵ်ႈမီး ၵၢၼ်မိၼ်ၸိူင်ႉၼႆဢေႃႈ။ မၼ်းၸၢႆးၸႂ်ႉၶၢဝ်းယၢမ်းႁဵၼ်း 2 ပီပၢႆ 8 လိူၼ် ၵႃႈၼၼ်ႉၵူၺ်းၼႆၼေႃႈ။ မၼ်းၸၢႆးၼႆႉၵေႃႈ ၶတ်းၸႂ်ႁဵၼ်းတႄႉတႄႉဝႃႈဝႃႈၶႃႈ။ ၶႂ်ႈႁဵၼ်းယဝ်ႉဝႆးဝႆး ႁႅဝ်ၵေႃႈ ႁႂ်ႈၸၢင်ႈႁဵတ်းၵၢၼ်လႆႈဝႆးဝႆးၼၼ်ႉၼႃႇ ၶႂ်ႈလႆႈငိုၼ်း ၶႂ်ႈႁႃငိုၼ်းၸွႆႈမႄႈ ႁဵတ်းၼႆဢေႃႈ။ သိုပ်ႇၼၼ်ႉၼႆ မၼ်းၸၢႆးၵေႃႈ ဢွၵ်ႇၶၢဝ်းတၢင်းၵႂႃႇတီႈမိူင်းၵျႃႇမၼီႇ ၵႂႃႇႁဵတ်းၵၢၼ်တီႈသႅင်ႇပီႈၼၢင်းၵေႃႉၼိုင်ႈ တီႈဢၼ်ႁူႉၸၵ်းၼေႃႈ။ မၼ်းၸၢႆးၵႂႃႇၵိၼ်ၸၢင်ႈ ၵႂႃႇႁဵတ်းၵၢၼ်လၢင်ႉဝၢၼ်ႇ ၶဝ်ပၼ်ငိုၼ်းၼႆႉ 20 ယူႇရူဝ်ႇၼႆဝႃႈ ပေႃးဝႃႈမႃးလႅၵ်ႈငိုၼ်းထႆးၵေႃႈ တေလႆႈမွၵ်ႈ 1000 ဝၢတ်ႇ တေႃႇ 1 ဝၼ်းၼေႃႈ။ ယဝ်ႉၵေႃႈ ၵမ်းၼႆႉ ပိူၼ်ႈၵေႃႈမႃးပၼ်ၵၢၼ်ထႅင်ႈ မိူၼ်ၸိူင်ႉဝႃႈ ၸွင်ႇသူၼ်ၸႂ်ၶႂ်ႈလၢင်ႉႁွင်ႈၼမ်ႉၼႆ ပေႃးလၢင်ႉႁွင်ႈၼမ်ႉၵေႃႈ တေလႆႈငိုၼ်းထႅင်ႈ ႁဵတ်းၸိူင်ႉၼႆၼႃႇ။ ႁႂ်ႈမၼ်းၸၢႆးၵေႃႈ ဢဝ်ထႅင်ႈၶႃႈၼေႃႈ ၶႂ်ႈလႆႈငိုၼ်းၶႃႈလႃႇၼႆ လၢင်ႉႁွင်ႈၼမ်ႉထႅင်ႈႁဵတ်းၼႆၵေႃႈ လႆႈထႅင်ႈ 20 ယူႇရူဝ်ႇ ႁဵတ်းၼႆဢေႃႈ။ မိူဝ်ႈၽွင်းတီႈၸႂ်ႉၽဝၸၢတ်ႈပၢၼ်ယူႇတီႈမိူင်းၼွၵ်ႈၼၼ်ႉၼေႃႈ ၵေႃႈလႆႈယူႇၼင်ႇၵပ်းၵိၼ်းၸႂ် ပိူၼ်ႈၵေႃႈပၼ်တီႈလိုဝ်ႈတီႈၼွၼ်း တီႈၼွၼ်းၵေႃႈယူႇၸွမ်းၵၼ် ပႅတ်ႇၵေႃႉၼႆၶႃႈဢေႃႈ။ ၵေႃႈတေလႆႈဝႃႈ ၵႅပ်ႈဝႆႉယူႇႁဵတ်းၼႆၼၼ်ႉၼႃႇၼေႃႈ။ ပေႃးဝႃႈၵၢင်ၶမ်ႈမႃးၼႆ ဢူၺ်းၵေႃႉဢူၺ်းသေႇ တီႈဢၼ်ၶဝ်ယူႇၸွမ်းၵၼ်ၼၼ်ႉၼႆ ၶဝ်ၵေႃႈမႃးဢုပ်ႇဢူဝ်းၵၼ် မႃးၶႆႈၼႄ လွင်ႈတၢင်းတုၵ်ႉ လွင်ႈတၢင်းယၢပ်ႇၸႂ် ႁင်းၽႂ်ႁင်းမၼ်းၼႆၼေႃႈ။ မိူဝ်ႈၽွင်းၼၼ်ႉၼႆ ဢလူၺ်း လွင်ႈတုၵ်ႉၶ လွင်ႈယၢပ်ႇလူင်ၼႆႉတႄႉ ပေႃးမႃးဝူၼ်ႉၵေႃႈ ၼမ်ႉတႃသမ်ႉပေႃးၸိုမ်းႁဵတ်းၼႆၼႃႇ။ မၼ်းၸၢႆးၼႆႉၵေႃႈ လႆႈၵႂႃႇႁဵတ်းၵၢၼ်လၢင်ႉဝၢၼ်ႇ လၢင်ႉႁွင်ႈၼမ်ႉၼႆ ဝူၼ်ႉၵႂႃႇဝူၼ်ႉမႃးၵေႃႈ မၼ်းၵေႃႈၼမ်ႉတႃသိုမ်းယူႇၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ မၼ်းၵေႃႈဝူၼ်ႉၼမ်ဝႃႈ ဢလူဝ်း လူဝ်ႇလႆႈငိုၼ်းၵႄႈဝႃႈႁေ ၼႆၼေႃႈ။ ၼွၼ်းၵၢင်ၶိုၼ်းမႃးၼွၼ်းႁေ ၵၢင်ၼႂ်ၵၢင်ဝၼ်းမႃးၵေႃႈ ၵႂႃႇႁဵတ်းၵၢၼ်ႁေ ပေႃးလႆႈငိုၼ်းမႃးႁေၵေႃႈ မႃးသွၼ်ႇပဵၼ်ငိုၼ်းထႆးၵေႃႈ လႆႈၼမ်ၼႃႇလူးၼႆၼႆႉ မၼ်းၵေႃႈၵျေႃႇၸွမ်းဢၼ်တီႈမၼ်းလႆႈငိုၼ်းမႃးၼၼ်ႉ။ ႁေၵေႃႈ မၼ်းၵေႃႈဝႃႈ ပေႃးဝႃႈမၼ်းႁႃငိုၼ်းလႆႈၼမ်ယဝ်ႉ တေပွၵ်ႈႁိူၼ်း တေပွၵ်ႈမိူင်းထႆး တေပွၵ်ႈမႃးၸုမ်းမႄႈၵေႃႈ တေမႃးၸွႆႈၼႆ မႄႈၶဝ်ဝႃႈ ဢူဝ်း ၸၢႆးလႆႈငိုၼ်းၼမ်ၼႃႇ ႁဵတ်းၵၢၼ်လႆႈငိုၼ်းၼမ်ၼႃႇ တေမႃးၸွႆႈၼႆ မႄႈၶဝ် ႁဵတ်းၼၼ်ဝႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ၽဝၸၢတ်ႈပၢၼ်မၼ်းၸၢႆးၶႃႈၼေႃႈ ပီႈၼွင်ႉၶႃႈ။ ထွမ်ႇယဝ်ႉႁၼ်ထိုင်ၸိူင်ႉႁိုဝ်ၵေႃႈဢမ်ႇႁူႉၼေႃႈ။ ႁႄႉလႄႈ မိူဝ်ႈလဵဝ်မၼ်းၸၢႆးၼႆႉၵေႃႈ ပဵၼ်ၽူႈႁွင်ႉၵႂၢမ်းၼေႃႈ ၽူႈႁွင်ႉၵႂၢမ်းႁေ ယဝ်ႉၵေႃႈပဵၼ်ၵူၼ်းလဵၼ်ႈႁႅင်းဝႃႈသင်ဝႃႈၸိူင်ႉၼႆပႃးႁႄႉၼႆဢေႃႈ။ မိူဝ်ႈလဵဝ်ဢႃႇယုမၼ်းၵေႃႈ 37 ပီၼၼ်ႉၼႃႇၼႆ။ မၼ်းၸၢႆးၼႆႉ လိူဝ်သေဝႃႈပဵၼ်ၽူႈႁွင်ႉၵႂၢမ်း ပဵၼ်ၸၢႆးၸိူင်းဝႃႈသင်ဝႃႈၸိူင်ႉၼႆယဝ်ႉၼႆၵေႃႈ ယင်းပဵၼ်ၵူၼ်းတီႈသူင်ႁဵတ်းတၢင်းလီၼႆၼေႃႈ။ မိူဝ်ႈပူၼ်ႉမႃးဢမ်ႇပေႃးႁိုင်ၼႆၵေႃႈ မၼ်းၵေႃႈလုၺ်းၶၢမ်ႈမႄႈၼမ်ႉၶွင်ၼေႃႈ ဢၼ်မီးၶူင်းၵၢၼ်ဝႃႈ One Man and the River ၼႆၶႃႈ။ ၵေႃႉၼိုင်ႈလုၺ်းၼမ်ႉ ယဝ်ႉၵေႃႈ ပၼ်ၵူၼ်းတင်းၼမ်တင်းလၢႆႁႄႉၼႆၼေႃႈ။ ငိုၼ်းတီႈဢၼ်လႆႈမႃး တီႈဢၼ်လူႇၶၢမ်ႇ တီႈဢၼ်ပိူၼ်ႈလူႇပိူၼ်ႈၸွႆႈၼၼ်ႉၵေႃႈ ဢဝ်ၵႂႃႇၸွႆႈထႅမ်ပၼ်တီႈႁူင်းယႃယႃႁႄႉၼႆၼၼ်ႉၼႃႇၼေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉဝႃႈၸိူင်ႉၼႆၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ လၢႆလၢႆၵေႃႉၵေႃႈဝႃႈ တေလႆႈဝႃႈႁိုဝ် ၽဝၸၢတ်ႈပၢၼ်ၵေႃႈ ဢမ်ႇငၢႆႈငၢႆႈၼၼ်ႉၼႃႇၼေႃႈ တႃႇတေႁွတ်ႈထိုင်မႃးၼႂ်းဝၼ်းမိူဝ်ႈၼႆႉ ႁဵတ်းၼႆ။ ၵူၺ်းၵႃႈဝႃႈ မိူဝ်ႈၼႆႉတႄႉၵေႃႈ ၵူၼ်းတင်းၼမ်တင်းလၢႆၶႃႈၼေႃႈ ဢွၼ်ၵၼ်သႄႉသွမ်း လွင်ႈႁဵတ်းလွင်ႈသၢင်ႈမၼ်းၸၢႆးၶႃႈၼႃႇ။ ဢၼ်ပိူၼ်ႈသႄႉသွမ်းၼႆႉ ပဵၼ်သင်ၼႆ ပိူၼ်ႈဝႃႈမၼ်းၸၢႆးၼႆႉ ၸႂ်ၼမ်ဝႃႈ ၵဝ်းၽူႈယိင်း။ မိူဝ်ႈလဵဝ် ဢၼ်ပဵၼ်ၶၢဝ်ႇလိုဝ်းယူႇၵေႃႈ မၼ်းၼွၵ်ႈၸႂ်ၼိူဝ်ၸူႉႁၵ်ႉမၼ်းႁေ ယဝ်ႉၵေႃႈ သမ်ႉၵႂႃႇလဵၼ်ႈၽူႈယိင်းထႅင်ႈ ႁဵတ်းၼႆၼၼ်ႉၼႃႇၼေႃႈ။ မၢင်ၵေႃႉပိူၼ်ႈၵေႃႈဝႃႈ ဢူဝ်း ၸိုဝ်ႈၼႃႇမႄႇၸိုဝ်ႈသဵင်ဝႃႈ လွင်ႈႁဵတ်းသၢင်ႈ လွင်ႈႁဵတ်းလီဝႃႈသင်မႃး ၸိူဝ်းၼႆႉၼႆၼေႃႈ။ ပေႃးဢမ်ႇသတိလီလီၵေႃႈ မၼ်းၵေႃႈၸၢင်ႈလႆႈတုမ်ႉတိူဝ်ႉ ႁဵတ်းၼႆၼၼ်ႉၼႃႇၼေႃႈ။ ဢေႃႈၶႃႈ ၼႆႉၵေႃႈ ပေႃးတွၼ်ႈတွၼ်ႈၼိုင်ႈၼႆၼေႃႈ။ ဢေႃႈ မိူဝ်ႈလဵဝ် ဢႃႇယုမၼ်းၸၢႆးလႆႈ 38 ပီ ဝႃႈၼႆၶႃႈဢေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼႃႇ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၸိူင်ႉႁိုဝ်ၵေႃႈ ၽိူမ်ႉထႅမ်မႃးလႆႈယူႇၶႃႈ။ ယွၼ်းႁႂ်ႈၵူႈၵေႃႉ ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈၼေႃႈ။ ပီႈၼွင်ႉႁဝ်းၶႃႈ လူဝ်ႇႁၼ်ထိုင်မၼ်းၸၢႆးၸိူင်ႉႁိုဝ်ယဝ်ႉၵေႃႈ ၸွင်ႇယၢမ်ႈတူၺ်းၸိူင်းမၼ်းႁႃႉ။ တွၼ်ႈတႃႇၶႃႈတႄႉၵေႃႈ ၸၢႆးၸိူင်းၵေႃႉၼႆႉ ၶႃႈႁူႉၸၵ်းမၼ်း မိူဝ်ႈလုၺ်းၶၢမ်ႈၼမ်ႉမႄႈၼမ်ႉၶွင်ၼၼ်ႉယဝ်ႉ ႁဵတ်းၼႆၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၶႃႈ။